ႁဝ်းမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းပၢင်တိုၵ်း ပိုတ်းယိုဝ်းၵၼ်ၽွင်ႈၶႃႈၼေႃႈ။ ႁူဝ်သိုၵ်းလႄႈ ၽူႈၵွၼ်းတပ်ႉသိုၵ်းမၢၼ်ႈ လႆႈလူႉတၢႆသေဢမ်ႇၵႃး လုၵ်ႈသိုၵ်းၶဝ်ၵေႃႈ လႆႈလူႉတၢႆပႃးထႅင်ႈတင်းၼမ်။ ၸုမ်းသိုၵ်းၶျၢင်းၶဝ် လႆႈပိုၼ်ၽၢဝ်ႇဝႃႈ လႆႈလေႃႇတိုၵ်းၸုမ်းသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းမိူင်းၶျၢင်းပွတ်းၸၢၼ်းၼၼ်ႉလႄႈ ၽၢႆႇသိုၵ်းမၢၼ်ႈ ႁူဝ်သိုၵ်း ၵျေႃႇသႅတ်ႉ ႁူမ်ႈပႃးၽူႈၵွၼ်းတပ်ႉလႄႈ ၵူၼ်းသိုၵ်းၶဝ်ထႅင်ႈတင်းၼမ် လႆႈလူႉတၢႆသေ တီႉၺွပ်းလႆႈပႃးၵူၼ်းသိုၵ်းၶဝ် ၵူၼ်းဝၢင်းၶိူင်ႈၶဝ် လႄႈ သိမ်းလႆႈပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းၶဝ်တင်းၼမ် မိူၼ်ၼင်ႇႁၼ်ၼႆယဝ်ႉ။ တေႃႇထိုင်လိူၼ်ၸူႇလၢႆႇ 31 ဝၼ်းၼၼ်ႉ ၸုမ်းသိုၵ်းမၢၼ်ႈ ဢၼ်ထူဝ်းသိုၵ်းၶဝ်ႈမႃးၼႂ်းၸႄႈဝဵင်းမိၼ်းတတ်ႉလႄႈ ၸႄႈဝဵင်းၵၢၼ်ႇပလႅတ်ႉ မိူင်းၶျၢင်းပွတ်းၸၢၼ်းၼၼ်ႉ လႆႈၺႃးၸုမ်းသိုၵ်းၶျၢင်း CPA လႄႈ ၸုမ်းဢူၺ်းလီ ႁူမ်ႈပွင်ၵၼ် ၵႅတ်ႇၶႄသေ တိုၵ်းၶိုၼ်း ၶႅမ်ႉၶႅမ်ႉလႅပ်ႈလႅပ်ႈသေ ၽၢႆႇသိုၵ်းမၢၼ်ႈ ၽူႈၵွၼ်းတပ်ႉၵွင် ႁူဝ်သိုၵ်းၵျေႃႇသႅတ်ႉ ႁူမ်ႈပႃးၽူႈၵွၼ်းတပ်ႉၵမ်ႈၽွင်ႈ လႆႈလူႉတၢႆသေ လႆႈမၢတ်ႇၸဵပ်းတင်းၼမ်ၼႆယဝ်ႉ။ လိူဝ်သေၼၼ်ႉ သိမ်းလႆႈပႃး ၶၢပ်ႈတူဝ်တၢႆသိုၵ်းမၢၼ်ႈ ၶိူင်ႈၵွင်ႈၵၢင်ႇၵူႈမဵဝ်းမဵဝ်း တရူၼ်း ၶူဝ်းၶွင်ၸႂ်ႉတိုဝ်းၼႂ်းၵၢၼ်သိုၵ်းလႄႈ တီႉၺွပ်းလႆႈပႃး တူဝ်လိပ်းသိုၵ်းမၢၼ်ႈၵမ်ႈၽွင်ႈၼႆယဝ်ႉ။ လွင်ႈၵႅတ်ႇၶႄတိုၵ်းတေႃးၸုမ်းသိုၵ်းမၢၼ်ႈၼႆႉ ၸုမ်း CPA လႄႈ ၸုမ်းပီႈၼွင်ႉၶျၢင်း CB ၸုမ်းသိုၵ်းပိုၼ်ႉတီႈယေႃး ၶဝ်ႈပႃးၸုမ်းဢူၺ်းလီလုၵ်ႉၽိုၼ်ႉ တၢင်ႇၸိူဝ်း ႁူမ်ႈမိုဝ်းၵၼ် ႁတ်းႁတ်းႁၢၼ်ႁၢၼ် ႁတ်းတိုၵ်းႁတ်းတၢႆ ႁတ်းဢဝ်ဢွင်ႇပေႉသေ ၵႅတ်ႇၶႄတိုၵ်းတေႃးယူႇလႄႈ လႆႈထူဝ်းသိုၵ်းတိုၵ်းတေႃးၶိုၼ်းသိုၵ်းမၢၼ်ႈ တီႈတပ်ႉၸူဝ်ႈၵႅပ်ႉသိုၵ်းမၢၼ်ႈၶဝ်ၼၼ်ႉၼႆယဝ်ႉ။ လိူဝ်သေၼၼ်ႉ ၵူၼ်းသိုၵ်းမၢၼ်ႈ ဢၼ်ပၢႆႈဢွၵ်ႇမႃးသေ ဝၢင်းၶိူင်ႈႁူမ်ႈပွင်ၸူး ၸုမ်းလုၵ်ႉၽိုၼ်ႉၶဝ်ၵေႃႈ မီးဝႆႉသေ လႆႈၸတ်းႁႃတီႈယူႇပၼ်ၶဝ်လီလီလႄႈ တႃႇတေသူင်ႇပၼ်ၶိုၼ်းၸူးၼႃႈႁိူၼ်းၶဝ် ႁႂ်ႈလွတ်ႈလွတ်ႈလႅဝ်းလႅဝ်းၼၼ်ႉ တိုၵ်ႉၽႅၼ်ၵၢၼ်ဝႆႉယူႇၼႆ ၶဝ်ပၼ်သတိလႄႈ လႆႈပိုၼ်ၽၢဝ်ႇဝႆႉၼင်ႇၼႆ။ ၽွင်းမိူဝ်ႈသိုၵ်းမၢၼ်ႈၶိုၼ်ႈသိုၵ်းမႃးၼၼ်ႉ လႆႈတီႉၺွပ်းဢဝ်ၵူၼ်းမိူင်းယေႃးသွင်ၵေႃႉ ဢၼ်ဢႃႇယု 70 ပီၼၼ်ႉသေ ဢဝ်ၵႂႃႇႁဵတ်းပဵၼ်ႁူဝ်ႉၶဝ် လႄႈ ၸုမ်းဢူၺ်းလီၶဝ် လႆႈၸွႆႈထႅမ်ၵူၼ်းမိူင်းယေႃးၵေႃႉၼိုင်ႈသေ သူင်ႇပၼ်ၶိုၼ်းၸူးတီႈႁိူၼ်းမၼ်းယူႇသေတႃႉ ၵူၼ်းထဝ်ႈထႅင်ႈၵေႃႉၼိုင်ႈတႄႉ ၺႃးသိုၵ်းမၢၼ်ႈယိုဝ်းဢဝ်တၢႆပႅတ်ႈလႄႈ ၸွမ်းတူဝ်မၼ်းၸိူဝ်းၼၼ်ႉ ႁၼ်ႁွႆးမၢၵ်ႇၵွင်ႈပေႃးလၢႆးလူင်ၵႂႃႇသဵင်ႈ။ သိုၵ်းမၢၼ်ႈၶဝ်ၼႆႉ ဝႆႉၸႂ်မိူၵ်ႈၼိူဝ်ၵူၼ်းပိုၼ်ႉတီႈသေ ၸုတ်ႇၽဝ်ဝၢၼ်ႈသူၼ် တီႉၺွပ်းဢဝ်ၵူၼ်းမိူင်း ပၼ်တၢမ်ႇဢဝ်တၢႆၸိူဝ်းၼၼ်ႉၵေႃႈ သိုပ်ႇႁဵတ်းသၢင်ႈယူႇလႄႈ လႆႈဝႃႈၶဝ်ပူၼ်ႉပႅၼ်ၵၢၼ်ၽိတ်းပိူင်သိုၵ်းတႄႉတႄႉဝႃႈဝႃႈ။ ၸုမ်းသိုၵ်းမၢၼ်ႈသိမ်းဢႃႇၼႃႇၶဝ်ၼႆႉ ဢဝ်ႁႅင်းသိုၵ်းတင်းၼမ်သေ ၶိုၼ်ႈမႃးၸွမ်းသဵၼ်ႈတၢင်း လွင်ႈသျေႃႇသေႃးယူႇသေတႃႉ ယွၼ်ႉၸုမ်းလုၵ်ႉၽိုၼ်ႉပိုၼ်ႉတီႈၶဝ် ၵႅတ်ႇၶႄတိုၵ်းတေႃးႁၢဝ်ႈႁႅင်းလႄႈ လႆႈမီးလွင်ႈလူႉသုမ်းၼမ်သေ လႆႈထွႆႁူၼ်ၵႂႃႇၶိုၼ်းၼႆယဝ်ႉ။ လိူဝ်သေၼၼ်ႉ တီႈသဵၼ်ႈတၢင်းပွၵ်ႉၵျွၵ်ႉ ထုထီးလိၼ်းၼၼ်ႉၵေႃႈ ၶတ်းၸႂ်တႃႇဢဝ်ႁႅင်းသိုၵ်းထႅမ်သႂ်ႇယူႇသေတႃႉ ဢမ်ႇပဵၼ်ၵႂႃႇၸွမ်းၼင်ႇလႆႈမုင်ႈမွင်းဝႆႉ ယွၼ်ႉၺႃးတတ်းၶၢတ်ႇ လွမ်ႉႁႄႉလႄႈ တိုၵ်းတေႃးၵူႈတီႈၵူႈတၢင်းသေ လႆႈလူႉသုမ်းတင်းၼမ်လႄႈ တေႃႇပေႃးလႆႈထွႆၶိုၼ်းၼၼ်ႉ ၸုမ်းဢူၺ်းလီလုၵ်ႉၽိုၼ်ႉၶဝ် ထူဝ်းသိုၵ်းၶိုပ်ႈၼႃႈ တိုၵ်းတေႃးၶိုၼ်းႁၢဝ်ႈႁၢဝ်ႈႁႅင်းႁႅင်း လူၺ်ႈတီႈဢမ်ႇယွမ်းၵၢၼ်ႉဝႃႈၼႆ။ ၸုမ်းသိုၵ်းမၢၼ်ႈ ဢၼ်လႆႈတိူဝ်ႉမၢတ်ႇၸဵပ်းၼမ် တီႈပၢင်တိုၵ်းၼႃႈလိၼ် ၸွမ်းၼင်ႇလၢႆးႁဵတ်းသၢင်ႈၶဝ်ၼၼ်ႉ ဢဝ်ၶိူင်ႈမိၼ်မၢၵ်ႇလူင် ပိုတ်းယိုဝ်းသႂ်ႇဝဵင်းဝၢၼ်ႈ ယွင်ႇသၢင်ႇၽြႃးတြႃးသင်ႇၶႃႇ ႁဵတ်းႁႂ်ႈႁူင်းႁဵၼ်းလႄႈႁူင်းယႃၸိူဝ်းၼႆႉ ၵူႈ 300,000 ပိူင်လႄႈ တႄႇဢဝ်ၵၢင်လိူၼ်မေႇ ပီ 2026 ၼၼ်ႉမႃး ၼႂ်းပိုၼ်ႉတီႈၸိူဝ်းၼၼ်ႉ ၺႃးသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်မႃးတိုၵ်းတေႃး 600 ပွၵ်ႈပၢႆသေ ပွင်ႇဝႃႈ သိုၵ်းမၢၼ်ႈၶဝ်ၼႆႉ ပူၼ်ႉပႅၼ်ပိူင်သိုၵ်း တၢင်းၵၢင်ႁၢဝ် ဢမ်ႇလိုဝ်ႈဢမ်ႇသဝ်းဝႃႈၼႆ။ ၸုမ်း CPU CPA ၼႆႉ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်းၸုမ်းလုၵ်ႉၽိုၼ်ႉတၢင်ႇၸိူဝ်း ဢၼ်တိုၵ်းတေႃးၽူႈၶဵၼ်မိူၼ်ၵၼ်လႄႈ ပေႃႈမႄႈၵူၼ်းမိူင်းၸိူဝ်းဢၼ်ႁၢပ်ႇဢဝ်ပုၼ်ႈၽွၼ်းၽၢႆႇမၼ်း ၼႂ်းၶၢဝ်းယၢမ်းလီၶွင်ၵၢၼ်လုၵ်ႉၽိုၼ်ႉသေ ၸွႆႈတိုၵ်းသိုၵ်းမၢၼ်ႈယူႇၸိူင်ႉၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ တွၼ်ႈတႃႇၽူႈႁတ်းႁၢၼ် ဢၼ်လႆႈလူႇသၢႆၸႂ်ၵႂႃႇၼႂ်းပၢင်တိုၵ်းၵူႈတီႈတီႈ လႄႈ ၽူႈႁတ်းႁၢၼ် ဢၼ်လႆႈမၢတ်ႇၸဵပ်းၸိူဝ်းၼၼ်ႉၵေႃႈ ၸုမ်း CPU CPA ယွၼ်းၼွမ်ႉႁူဝ်ဢဝ်ၵုင်ႇမုၼ်း ၼပ်ႉယမ်ထိုင်ၸွမ်းတႄႉတႄႉဝႃႈဝႃႈ။ သိုၵ်းမၢၼ်ႈၶဝ် ထုၵ်ႇၺႃးၸုမ်းသိုၵ်းရၶႅင်ႇ AA လွမ်ႉယိုဝ်းၼႆလႄႈ မၢၼ်ႈၶဝ်ဢမ်ႇၶၢမ်ႇလႆႈသေ လႆႈဢဝ်ၶိူင်ႈမိၼ်မႃးတိုၵ်းၸွႆႈ။ ၼႂ်းၸႄႈဝဵင်းၵျွၵ်ႉၽိဝ်ႇ ၸႄႈမိူင်းရၶႅင်ႇၼၼ်ႉ ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈလႄႈ တပ်ႉသိုၵ်းရၶႅင်ႇ AA ၶဝ်ၶိုၼ်းပဵၼ်မႃးႁၢဝ်ႈႁႅင်းသေ ၼႃႈသိုၵ်းၵေႃႈလႆႈၵႂၢင်ႈၶႂၢင်မႃး ဢမ်ႇယွမ်းသၢမ်ဢွင်ႈတီႈယဝ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၶိုၼ်းၵႂၢင်ႈၶႂၢင်မႃးၶိုၼ်းလႄႈ မိူဝ်ႈလိူၼ်မေႇပူၼ်ႉမႃးၼၼ်ႉ လႆႈပဵၼ်ပၢင်တိုၵ်းၵၼ် တီႈၸႄႈဝဵင်းၸၼ်ၼႄးလႄႈ ႁိမ်းတပ်ႉၼမ်ႉ တွင်ႇမေႃႇဢူး ၼႂ်းၸႄႈဝဵင်းၵျွၵ်ႉၽိဝ်ႇသေ ဝၢႆးၼၼ်ႉ ဢွင်ႈတီႈဢၼ်ယၢမ်ႈပဵၼ်ပၢင်တိုၵ်းၸိူဝ်းၼၼ်ႉ လႆႈယဵၼ်ၵႂႃႇဢိတ်းၼိုင်ႈ။ ၵူၺ်းၼႃႇ မိူဝ်ႈလိူၼ်ၸူႇလၢႆႇ 29 ဝၼ်းၼၼ်ႉ ပၢင်တိုၵ်းၶိုၼ်းပဵၼ်မႃးၵႂၢင်ႈၶႂၢင်ၶိုၼ်းလႄႈ ၸွမ်းႁိမ်းဝၢၼ်ႈမၢင်းပိၼ်ႇ ယေႇၼၼ်ႇတွင်ႇလႄႈ ဝၢၼ်ႈၸႅင်ႇၶျွင်းယဝ်ႉ။ တၢင်းမိၼ်းပိၼ်ႇၼၼ်ႉ လႆႈမီးပၢင်တိုၵ်းၵၼ် ၼႂ်းဝၼ်းသွင်ဝၼ်း။ ဝၼ်းဢၼ်ပူၼ်ႉမႃးၸိူဝ်းၼၼ်ႉတႄႉ သိုၵ်းမၢၼ်ႈၸိူဝ်းဢွၵ်ႇမႃးၵူတ်ႇထတ်းၼႃႈလိၼ်လႄႈ ၸိူဝ်းမႅပ်ႉဝႆႉၸိူဝ်းၼၼ်ႉ ၺႃးသၼၢႆႇပႃႇ ၸုမ်းသိုၵ်းရၶႅင်ႇ AA ၶဝ်ပိုတ်းယိုဝ်းသႂ်ႇၼႆယူႇယဝ်ႉ။ တေႃႈလဵဝ်တႄႉ ၶိုၼ်းယိုဝ်းၵၼ်တင်းသွင်ၽၢႆႇယဝ်ႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈထုၵ်ႇလွမ်ႉယိုဝ်းလႄႈ လွင်ႈပွႆႇမၢၵ်ႇၸွမ်းၵၢင်ႁၢဝ် မိူဝ်ႈလိူၼ်ၸူႇလၢႆႇ 30 ဝၼ်းၼၼ်ႉ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈဝၢၼ်ႈဢဝႃႉတွင်ႇ ႁိမ်းတပ်ႉၼမ်ႉတွင်ႇမေႃႇဢူးၼၼ်ႉ လႆႈၶဝ်ႈမႃးၼႂ်းၼႃႈလိၼ်သိုၵ်းရၶႅင်ႇ AA လႄႈ လႆႈထုၵ်ႇလွမ်ႉတိုၵ်းယိုဝ်းၵႂႃႇဝႃႈၼႆ။ ၸွမ်းႁိမ်းမိၼ်းပိၼ်ႇလႄႈ တိူင်းၶျွင်းၼၼ်ႉ သိုၵ်းမၢၼ်ႈဢၼ်မီးႁႅင်းၵူၼ်းမွၵ်ႈ 100 ပၢႆၼၼ်ႉ ၸုမ်းရၶႅင်ႇ AA ၶဝ်လႆႈပဵၼ်ပၢင်တိုၵ်းၵၼ် မိူဝ်ႈၸူႇလၢႆႇ 29 ဝၼ်းၼၼ်ႉသေ လိူဝ်သေၼၼ်ႉဢမ်ႇၵႃး မိူဝ်ႈလိူၼ်ဢေႃးၵၢတ်ႉ 1 ဝၼ်း ယၢမ်းဝၢႆးဝၼ်း 6 မူင်းၼၼ်ႉၵေႃႈ သိုၵ်းမၢၼ်ႈလႆႈဢဝ်ၶိူင်ႈမိၼ်မႃးပွႆႇမၢၵ်ႇ ၸႄႈဝဵင်းၸၼ်ၼႄးၼႆယူႇယဝ်ႉ။ ငဝ်းလၢႆးတေႃႈလဵဝ်တႄႉ ၼႂ်းၸႄႈဝဵင်းၵျွၵ်ႉၽိဝ်ႇၼႆႉ ဢွင်ႈတီႈဢၼ်ယၢမ်ႈပဵၼ်ပၢင်တိုၵ်းၵၼ်ၸိူဝ်းၼၼ်ႉ ၶိုၼ်းပဵၼ်ပၢင်တိုၵ်းမႃးၶိုၼ်းသေ သိုၵ်းမၢၼ်ႈၶဝ် ႁူမ်ႈႁႅင်းၵၼ် ၶတ်းၸႂ်ၶဝ်ႈမႃးၼႂ်းၼႃႈလိၼ်သိုၵ်းရၶႅင်ႇ AA ၶဝ် ဢၼ်သိုၵ်းရၶႅင်ႇ AA ၶဝ်ၵုမ်းၵမ်ဝႆႉၸိူဝ်းၼၼ်ႉ လႆႈဝႃႈ ပၢင်တိုၵ်းၸိူဝ်းၼၼ်ႉ ၶဵင်ႈၶႅင်ၵၼ်ဝႆႉ ႁၢဝ်ႈႁၢဝ်ႈႁႅင်းႁႅင်းတႄႉတႄႉ။ ပၢင်တိုၵ်းပွႆးတိုၵ်းဢၼ်ၼႆႉတႄႉ တိုၼ်းတေပိုတ်းယိုဝ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းဢမ်ႇႁၢင်ႉ ၽၢႆႇလႂ်တေဢွင်ႇပေႉ ဢၼ်ဝႃႈၼၼ်ႉတႄႉ ပႂ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လီၵူဝ်လီၽၢၼ်တႄႉတႄႉၶႃႈ လုၵ်ႈပႂ်ႉလႄႈမႄႈၸဝ်ႈ ဢမ်ႇမႅၼ်ႈၵၼ်ၼႆၶႃႈဝႃႈ ၽိတ်းမေႃးထဵင်ၵၼ်သေ ၵေႃႉပဵၼ်လုၵ်ႈပႂ်ႉၼၼ်ႉ ထိုင်တီႈလႆႈဢဝ်မိတ်ႈတႅင်းၵေႃႉပဵၼ်မႄႈၸဝ်ႈ။ လွင်ႈၼႆႉတႄႉၵေႃႈ လႆႈပဵၼ်ၵႂႃႇတီႈမိူင်းထႆး မိူဝ်ႈဝၼ်းထီႉ 1 ယၢမ်း 9 မူင်းပၢႆ 15 မိၼိတ်ႉ တီႈဝဵင်းၽူးၵဵတ်ႇ ၸိုင်ႈထႆး။ ပိူင်ပဵၼ်မၼ်းတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ လုၵ်ႈပႂ်ႉ ဢႃႇယု 36 ပီၼၼ်ႉ လႄႈတင်းမႄႈၸဝ်ႈ ဢၼ်မီးဢႃႇယု 74 ပီ ထဵင်မေႃးၵၼ်တီႈႁိူၼ်း။ ၽွင်းထဵင်မေႃးၵၼ်ယူႇၼၼ်ႉ ၵေႃႉပဵၼ်မႄႈၸဝ်ႈသမ်ႉ ၸႂ်လမ်သေယဝ်ႉၵေႃႈ ၶိုၼ်းလႆႈလူင်းပေႃႉထုပ်ႉ ၵေႃႉပဵၼ်လုၵ်ႈပႂ်ႉၼၼ်ႉ ဢွၼ်တၢင်း သမ်ႉပေႃးလူမ်ႉၵႂႃႇၼႆဢေႃႈ။ လုၵ်ႈပႂ်ႉၵေႃႉဢၼ်ထုၵ်ႇၺႃး မႄႈၸဝ်ႈပေႃႉထုပ်ႉၼၼ်ႉၵေႃႈ ၵိုင်ႉၵၢင်ႉၸႂ်လမ်ႁႅင်းၼႃႇမိူၼ်ၵၼ်သေ ယိူၼ်ႉဢမ်ႇလႆႈလႄႈ ၸင်ႇလႆႈလႅၼ်ႈၵႂႃႇဢဝ်မိတ်ႈၼႂ်းသိုင်ႇၽိုၼ်းသိုင်ႇၾႆးၼၼ်ႉသေ မႃးၽၼ်းပၼ်ၸွမ်းတူဝ်မႄႈၸဝ်ႈၼၼ်ႉ သမ်ႉပေႃးလၢႆးလူင်းၵႂႃႇသဵင်ႈ။ လိူဝ်သေၼၼ်ႉဢမ်ႇၵႃး မၼ်းၼၢင်းဢဝ်မိတ်ႈၼၼ်ႉတႅပ်းပၼ်ၵူၵ်ႉႁူဝ်မႄႈၸဝ်ႈမၼ်း သမ်ႉပေႃးပုတ်း ၶိုၼ်းဢဝ်ၵႂႃႇသူင်ႇဝႆႉၼႂ်းႁွင်ႈၼမ်ႉ။ ၵူၼ်းႁိမ်းႁွမ်းၶဝ် တီႈဢၼ်မႃးႁၼ်လုၵ်ႈပႂ်ႉၶႃႈႁႅမ်မႄႈၸဝ်ႈတၢႆၼၼ်ႉၵေႃႈ ၸင်ႇလႆႈထူဝ်းၸႅင်ႈၸဝ်ႈၼႃႈတီႈပလိၵ်ႈႁၢၼ်တမ်းရူတ်ႇသေ ၽိူဝ်ႇဝႃႈၸဝ်ႈၼႃႈတီႈၶဝ်မႃးထိုင်ယဝ်ႉၵေႃႈ လႆႈႁၼ်မႄႈၸဝ်ႈတၢႆဝႆႉယူႇတီႈတၢင်းၼႃႈႁိူၼ်းၼၼ်ႉ။ မိူဝ်ႈၸဝ်ႈၼႃႈတီႈပလိၵ်ႈႁၢၼ်ၶဝ်ၵႂႃႇႁွတ်ႈၽႅဝ်ၼၼ်ႉ လႆႈႁၼ်တူဝ်တၢႆမႄႈၸဝ်ႈမၼ်း ဢၼ်တၢႆၵႂႃႇၼၼ်ႉ ထုၵ်ႇတႅပ်းၵူၵ်ႉႁူဝ်ဝႆႉ။ ၵေႃႉပဵၼ်လုၵ်ႈပႂ်ႉၼၼ်ႉတႄႉ သၼ်ႇသၼ်ႇသၢႆသၢႆသေၵေႃႈ ၵႂႃႇမႅပ်ႉဝႆႉၼႂ်းႁွင်ႈၼမ်ႉ ဢၼ်မီးၼႂ်းႁိူၼ်းၼၼ်ႉၼႆယူႇ။ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ်ၵေႃႈ လႆႈၵႂႃႇၺွပ်းဢဝ်မႃးတူဝ်မၼ်းသေ လုၵ်ႈပႂ်ႉၼၼ်ႉ လၢတ်ႈၼႄလွင်ႈတၢင်းမၼ်းဝႃႈ ထဵင်မေႃးၵၼ်တင်းမႄႈၸဝ်ႈမၼ်း။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတီႉၺွပ်းဢဝ်တူဝ်လုၵ်ႈပႂ်ႉၼၼ်ႉ ၵႂႃႇတီႈႁူင်းပလိၵ်ႈႁၢၼ်တမ်းရူတ်ႇသေ တေဢဝ်တၢင်းၽိတ်းၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်းမီးၼၼ်ႉဝႃႈၼႆ။ ယွၼ်းသူးၼႂ်းၾၼ်ဝႃႈ ႁႂ်ႈမီးငိုၼ်းမီးၶမ်းၼႆသေ လႆႈတိူဝ်ႉထီႇထႆး 48 လၢၼ်ႉဝၢတ်ႇဝႃႈၼႆ။ ပဵၼ်ၵူၼ်းၼႆႉ ဢမ်ႇႁၼ်ၵၢမ်ႇၵၼ် ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ပေႃးၶႂ်ႈမၢၵ်ႈမီးမႃးၵေႃႈ ၵမ်းၼိုင်ႈၵူၺ်းၶႃႈၼႃႈ။ ၼႆႉတႄႉ ၸူဝ်ႈၽႅပ်ႉတႃၵူၺ်းၵေႃႈ လႆႈပဵၼ်သထေးလိပ်းၵမ်းလဵဝ်ယဝ်ႉၶႃႈၼႃႈ။ တင်းၸူဝ်ႈတင်းၸၢတ်ႈတႄႉ ဢမ်ႇလႆႈမႆႈၸႂ်လွင်ႈငိုၼ်းတွင်းယဝ်ႉ။ မီးမႄႈၵေႃႉၼိုင်ႈ မၼ်းၼွၼ်းၾၼ်ဝႃႈ လုၵ်ႈယိင်းမၼ်းပဵၼ်ၽေးၵိုင်ႉၵၢင်ႉၼႆလႄႈ ၼႂ်းၾၼ်ၼၼ်ႉ မၼ်းလႆႈပႃးလုၵ်ႈယိင်းမၼ်း ၵႂႃႇတီႈဝတ်ႉမုၼ်ၸဝ်ႈတီႈၼိုင်ႈသေ ၵႂႃႇႁႃမုၼ်ၸဝ်ႈတီႈဝတ်ႉၼၼ်ႉယဝ်ႉ။ ယဝ်ႉၵေႃႈ ယွၼ်းသူးဝႃႈ ယွၼ်းႁႂ်ႈမီးငိုၼ်းမီးၶမ်း ယွၼ်းႁႂ်ႈထုၵ်ႇရၢင်းဝၼ်းထီႉၼိုင်ႈၼႆယူႇ။ မႄႈၵေႃႉၼၼ်ႉ လႆႈပႃးဢဝ်လုၵ်ႈယိင်းမၼ်းသေ ၵႂႃႇယွၼ်းသူးတီႈမုၼ်ၸဝ်ႈ တီႈၵျွင်းမုၼ်ၸဝ်ႈလင်ၼၼ်ႉသေ ၽိူဝ်ႇဝႃႈ ၽႃႉပၢင်ႇမိူင်းလႅင်းမႃးယဝ်ႉၵေႃႈ ၼႅတ်ႈၵႂႃႇသိုဝ်ႉဝႂ်ႁူၺ် တင်းမူတ်းပႅတ်ႇဝႂ်ၼႆယဝ်ႉ။ ၽိူဝ်ႇဝႃႈ ထီႇထႆးဢွၵ်ႇယဝ်ႉၼႆၵေႃႈ သမ်ႉတိူဝ်ႉတႄႉၼႆၶႃႈဝႃႈ။ တင်းမူတ်းလႆႈငိုၼ်းထႆးယူႇ 48 လၢၼ်ႉဝၢတ်ႇ ပဵၼ်ဢၼ်ၸူမ်းတႄႉၸူမ်းဝႃႈၼႆၶႃႈဢေႃႈ။ ယွၼ်ႉၼၼ်လႄႈ ပၢတ်ႈၼႃႈပၢတ်ႈလိုၼ်းမႃး ယွၼ်းသူးပၼ်ႁႂ်ႈပီႈၼွင်ႉၶဝ် လႆႈတိူဝ်ႉထီႇတိူဝ်ႉႁူၺ် ၼမ်ၼမ်ၸိူင်ႉၼင်ႇ မႄႈထဝ်ႈၵေႃႉၼႆႉသေၵမ်းၶႃႈ။ မိူင်းၵူၼ်းလူင်ၼႆႉၵေႃႈ ၵူၼ်းမိူၵ်ႈၵူၼ်းလိူင်ႇ ၵူၼ်းယွင်ႇတၼႃႇ ပေႉၵႅၼ်ႇၼမ်ၶႃႈၼေႃႈ။ ဢၼ်ၼႆႉၵေႃႈ မီးၶၢဝ်ႇဢွၵ်ႇမႃးဝႃႈ ၽူဝ်သိုပ်ႇၼၢႆးၼၼ်ႉ ၵၼ်ႉၸၼ်လူလၢႆ ႁႅမ်တၢႆလၢၼ်ယိင်း ဢၼ်ဢႃႇယုၸင်ႇႁႃလႆႈ 1 ၶူပ်ႇပၢႆ။ ႁူင်းယႃတီႈၼိုင်ႈၼၼ်ႉ မေႃယႃၵူတ်ႇထတ်းတူၺ်း လုၵ်ႈဢွၼ်ႇယိင်း ဢႃႇယု 1 ၶူပ်ႇပၢႆသေ လၢတ်ႈၼႄ ၵေႃႉပဵၼ်ပေႃႈမၼ်းဝႃႈ လုၵ်ႈယိင်းမၢႆးၼႆႉ ဢမ်ႇလႆႈတူၵ်းၶူဝ်လၢႆသေတၢႆ ပဵၼ်ယွၼ်ႉထုၵ်ႇၺႃးလူလၢႆ မီးၵူၼ်းပေႃႉထုပ်ႉမၼ်းၼၢင်းသေ လႆႈတၢႆၵႂႃႇဢိူဝ်ႈ ဝႃႈၼႆ။ ၵေႃႉပဵၼ်ပေႃႈ လႆႈငိၼ်းၶေႃႈၵႂၢမ်းမေႃဝႃႈၼင်ႇၼၼ်သေၵေႃႈ ၵေႃႉပဵၼ်ပေႃႈ တူၵ်းၸႂ်တိုၼ်ႇသၢၼ်ႇ မိူၼ်ၽႃႉၽႃႇသႂ်ႇႁူဝ်ၸႂ်မၼ်း ၼႅတ်ႈၵႂႃႇၸူးပလိၵ်ႈႁၢၼ်ၶဝ်သေ တႃႇတေႁူႉလွင်ႈတႄႉမၼ်းၼၼ်ႉ ဝႃႈၽူႈလႂ်ၽႂ်ပဵၼ်ၵေႃႉဢၼ်ႁဵတ်းၸိူင်ႉၼင်ႇၼႆ။ လွင်ႈတၢင်းဢၼ်ၼႆႉတႄႉၵေႃႈ လႆႈပဵၼ်ၵႂႃႇမိူဝ်ႈဝၼ်းထီႉ 31 လိူၼ်ၸူႇလၢႆႇ တီႈဝဵင်းသျႃႇသိူင်းသဝ်း မိူင်းထႆး။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈပလိၵ်ႈၶဝ်ၼႆႉၵေႃႈ လႆႈၵႂႃႇၵူတ်ႇထတ်းတူၺ်းသေ တီႉၺွပ်းလႆႈၵူၼ်းႁၢႆႉၼၼ်ႉယဝ်ႉ။ ဢမ်ႇၸႂ်ႈၽႂ်ၽူႈလႂ်ၼင်ႇၵဝ်ႇ ပဵၼ်လုင်းသိုပ်ႇဢၼ်ဝႃႈၼၼ်ႉၵူၺ်း။ လွင်ႈတၢင်းမၼ်းတႄႉၵေႃႈ ၵွပ်ႈပိူဝ်ႈဝႃႈ ပေႃႈမႄႈလုၵ်ႈဢွၼ်ႇၼၼ်ႉ ႁဵတ်းၵၢၼ်ဝႆႉလႄႈ ၸင်ႇလႆႈၸၢင်ႈမႄႈထဝ်ႈလႄႈ လုင်းသိုပ်ႇၶဝ်ၼၼ်ႉ လုမ်းလႃးပၼ်လုၵ်ႈဢွၼ်ႇၶဝ်ၼၼ်ႉယဝ်ႉ။ ၵေႃႉပဵၼ်လုင်းသိုပ်ႇလႄႈၼၢႆးၶဝ်ၼၼ်ႉ လုမ်းလႃးတူၺ်းထိုင်လုၵ်ႈဢွၼ်ႇ မိူဝ်ႈဝၼ်းထီႉ 4 7 လိူၼ် 2026 ထိုင်ဝၼ်းထီႉ 30 7 လိူၼ် 2026 သေ ထိုင်မႃးမိူဝ်ႈဝၼ်းထီႉ 31 ယၢမ်းၵၢင်ၼႂ် 4 မူင်း 30 ၼၼ်ႉ ၼၢႆးၶဝ်ႁွင်ႉၽူၼ်းၸူးပေႃႈလုၵ်ႈဢွၼ်ႇဝႃႈ လုၵ်ႈယိင်းမႂ်းတူၵ်းၶူဝ်လၢႆသေ လႆႈဢဝ်ၵႂႃႇႁူင်းယႃ လၢတ်ႈဝႃႈ ႁႂ်ႈမၼ်းမႃးၸွမ်းၼႆသေ ပေႃႈလုၵ်ႈဢွၼ်ႇၵေႃႈ ၼႅတ်ႈၵႂႃႇၸွမ်းတီႈႁူင်းယႃၼၼ်ႉၵမ်းလဵဝ်။ ယၢမ်းၵၢင်ၼႂ် 9 မူင်း မေႃယႃဢွၵ်ႇမႃးလၢတ်ႈဝႃႈ ႁႂ်ႈပေႃႈမၼ်းဝႆႉၸႂ်ယဵၼ်ယဵၼ် လုၵ်ႈယိင်းဢွၼ်ႇမႂ်းလႆႈတၢႆၵႂႃႇယဝ်ႉ။ လုၵ်ႈဢွၼ်ႇၵေႃႉၼၼ်ႉ ဢမ်ႇၸႂ်ႈလႄႈဝႃႈ တူၵ်းၶူဝ်လၢႆသေတၢႆ။ မိူဝ်ႈၵူတ်ႇထတ်းတူၺ်းၼၼ်ႉ လႆႈႁူႉဝႃႈ လုၵ်ႈဢွၼ်ႇမီးႁွႆးၸဵပ်းတီႈၵွၵ်းႁူဝ် ၺႃးပေႃႉထုပ်ႉလႄႈ ၺႃးလူလၢႆ။ ဝၢႆးၼၼ်ႉ မေႃယႃၵေႃႈ ႁွင်ႉၽူၼ်းပလိၵ်ႈသေ ပွင်ႇၶၢဝ်ႇဝႃႈၼႆ။ ၸဝ်ႈၼႃႈတီႈပလိၵ်ႈၶဝ်ၵေႃႈ ၸႅတ်ႈထၢမ်ပေႃႈလုင်းသိုပ်ႇ ၸႅတ်ႈထၢမ်သေတႃႉ မၼ်းဢမ်ႇယွမ်းႁပ်ႉလွင်ႈတႄႉမၼ်း။ ဝၢႆးသေ ၸႅတ်ႈထၢမ်တိၵ်းတိၵ်းယဝ်ႉ မၼ်းၸၢႆးယွမ်းႁပ်ႉဝႃႈ မၼ်းၸၢႆးလႆႈလူလၢႆလုၵ်ႈဢွၼ်ႇၼၼ်ႉသေ သဵင်ႁွင်ႉသဵင်သႅၼ်ႇႁႅင်းၼႃႇလႄႈ လႆႈႁႅမ်လုၵ်ႈဢွၼ်ႇတၢႆၼႆယဝ်ႉ။ ၵူဝ်ပိူၼ်ႈႁူႉလွင်ႈတၢင်းဢၼ်မၼ်းႁဵတ်းၽိတ်းလႄႈ လႆႈဢဝ်လုၵ်ႈဢွၼ်ႇထိမ်ႈတူၵ်းၶူဝ်လႆ။ ၸိူင်ႉၼင်ႇၼႆတႄႉ ဢမ်ႇမီးၸႂ်ၵူၼ်းသေဢိတ်းၶႃႈၼေႃႈ။ မိူဝ်ႈတၢၼ်ႇၼႆႉ မႄႈထဝ်ႈဢႃႇယု 51 ပီ ၽူဝ်သိုပ်ႇမၼ်းၵေႃႉဢၼ်ႁဵတ်းႁၢႆႉလုၵ်ႈဢွၼ်ႇၼႆႉသမ်ႉ ဢႃႇယုတိုၵ်ႉမီး 31 ပီၵူၺ်း။ ၽၢႆႇမႄႈထဝ်ႈၼၼ်ႉၵေႃႈ လၢတ်ႈလွင်ႈယွၵ်ႇလႅၼ်သေ ႁႄႉၵင်ႈပၼ်ၽူဝ်မၼ်းထႅင်ႈလူးၵွၼ်ႇ။ ၽူဝ်သိုပ်ႇမႄႈထဝ်ႈၵေႃႉၼၼ်ႉတႄႉ ၺႃးၸဝ်ႈၼႃႈတီႈပလိၵ်ႈႁၢၼ်တမ်ႇရူတ်ႇၶဝ် ၺွပ်းၵႂႃႇႁူင်းတမ်ႇရူတ်ႇယဝ်ႉဝႃႈၼႆ။